မႂ်ႇသုင်ၶႃႈ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ ၼဵၵ်းသပ်ႉသၶရၢႆႉပၼ်လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၶႃႈ။ ပီႈၼၢင်းတေႁွင်ႉမၢၵ်ႇၽၢၵ်ႇတွၼ်ႈပၼ် ႁႂ်ႈမၼ်းပဵၼ်လိူၼ်ႁူၵ်းမူၼ်းဝႃႈၼႆလႄႈ ပီႈၼွင်ႉၶႃႈ မႃးပၼ်ႁႅင်းထွမ်ႇၵႂၢမ်းၵၼ်ၶႃႈၼေႃႈ။ သင်ဝႃႈတႆး တႆး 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 ငိုၼ်းၶႆႈသၢင်ႈ ပီႈၼွင်ႉႁဝ်းၽႂ်ယႃႇ ဢထၢင်ႇၶျေႃးယူႇဢွၼ်သဝ်း ပဝ်ႇမဝ်မၢင် ၵၢင်ဝၢင်းထီႇၵီႇၸေႃး မၼေႃးဝုၼ်ႇတူၺ်း သွၼ်လူႇသမ်ႉလူႇသမ်ႉ ၵပ်းၶိင်ပိင်ႇၺႃႇ ပုၼ်ႈတႃႇသႃႇႁဝ်း လုၵ်ႈတႆးၼႆႉ ဢဝ်ႁႂ်ႈၸဵဝ်းယႂ်ႇပဵင်းလုၵ်ႈလၢၼ်ၶမ်း။ လီလႆႈငိၼ်းၶၢဝ်ႇ လီလႆႈငိၼ်းၼႃႈၶၢဝ်ႇ ငဝ်းသတၢင်ႇႁွမ် ၶႃႈယဝ်ႉ ၶႃႈယဝ်ႉၼေႃႈ။ မႃးပၼ်ႁႅင်းၼမ်ၼမ်ၶႃႈၼေႃႈ။ ၵေႃႉဢၼ်ပၼ်ႁႅင်းၼႆႉၵေႃႈ ပဵၼ်ဢၼ်ၵေႃႉႁၵ်ႉ ၽဵင်းၵႂၢမ်းလႄႈ ပၼ်ႁႅင်းၸိူဝ်ႉၶိူဝ်းတႆးၼႆၶႃႈၼေႃႈ ပီႈၼွင်ႉၶႃႈ။ ပႂ်ႉထွမ်ႇထႅင်ႈၶႃႈၼေႃႈ။ လွႆးလွႆးၶႃႈၼေႃႈ မိူဝ်ႈၼႆႉၶႃႈၼေႃႈ။ သင်ဝႃႈပီႈၼွင်ႉႁဝ်း ယူႇလီၵိၼ်ဝၢၼ် ၵတ်းယဵၼ်ၽေးၵၢင် သၢင်ႈလၢင် သၢင်ႈလၢင် ၶုၼ်ၼၢင်းၵႃႈတၢင်းၼႆႉ သၢႆသဵၼ်ႈတၢင်း လူတ်ႉၵႃးႁေႃႈမိူဝ်းႁေႃႈမႃး လွတ်ႈၽေးလၢၼ်ႇ ယၢၼ်လွႆ ယၢၼ်လွႆ။ ပီႈၼွင်ႉႁဝ်း လီၵႃႈၵူႈသီၼႃႈ ဢမ်ႇဝႃႈဝၼ်းၵတ်ႉၼႃႇ ႁိုဝ်ဝႃႈဝၼ်းၽွႆး တွႆႇၵွင်ႉသွတ်ႇၵွတ်ႇ ၵၢၼ်မၢၵ်ႈမီးယဝ်ႉမီးထႅင်ႈသဝ်း ယူႇၵျေႃႇၵျေႃႇ ၵုၼ်မျႃးႁွင်ႉ သဵင်ႁၢင်ႈ ပွမ်ႁွမ်ႁၵ်ႉပႅင်း ၵေႃႈၵူဝ်လႆႈတၢင်းၼႅင်တႄႉ။